မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇၵူၼ်းမိူင်းတေႁဵတ်းဝႂ်ၶၢမ်ႈမိူင်း ၽၢတ်ႉသ်ပွတ်ႉ တီႈဝဵင်းတူၼ်ႈတီးၼႆႉ ယၢမ်းလဵဝ်မီးလွင်ႈယၢပ်ႇၽိုတ်ႇတင်းၼမ်။ ယွၼ်ႉဝႃႈ ၼိုင်ႈဝၼ်းၼႆႉ ၾၢႆႇၸဝ်ႈၼႃႈတီႈၶဝ် ႁဵတ်းပၼ်တႃႇႁူဝ်ၵူၼ်း မွၵ်ႈ 170 ၵေႃႉၵူၺ်းလႄႈ တႃႇၵူၼ်းယူႇတၢင်ႇတီႈတၢင်ႇဝဵင်းသေ တေမႃးႁဵတ်းၼႆႉၵေႃႈ လႆႈၸႂ်ႉၶၢဝ်းယၢမ်းလႄႈ ငိုၼ်းတွင်းတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၼၢင်းယိင်းၵေႃႉဢၼ်ၵႂႃႇႁဵတ်းဝႂ်ၶၢမ်ႈမိူင်း တီႈဝဵင်းတူၼ်ႈတီး လၢတ်ႈတီႈႁဝ်းၶႃႈဝႃႈ မၢင်ၸိူဝ်းဢၼ်ယူႇတၢင်ႇတီႈတၢင်ႇဝဵင်း မိူၼ်ၼင်ႇ ဝဵင်းပၢင်လူင် ဝဵင်းလွႆလႅမ်လႄႈ ၸိူဝ်းယူႇမိူင်းတႆးပွတ်းႁွင်ႇၸိူဝ်းၼႆႉ တေၵႂႃႇႁဵတ်းပပ်ႉၶၢမ်ႈမိူင်း တီႈဝဵင်းတူၼ်ႈတီးၼႆႉ လႆႈသဵင်ႈၵႃႈၸႂ်ႉၸၢႆႇ တီႈယူႇတီႈၵိၼ်လႄႈ ၵႃႈပပ်ႉၸိူဝ်းၼႆႉထႅင်ႈ။ မၢင်ၸိူဝ်းလႆႈသဵင်ႈဢမ်ႇယွမ်း 500,000။ မိူဝ်ႈၵႂႃႇႁဵတ်းၼၼ်ႉၵေႃႈ လႆႈဢွၼ်ၵၼ်ၵႂႃႇပႂ်ႉ တင်ႈတႄႇၵၢင်ၼႂ် 4 မူင်းၸိူဝ်းၼႆႉၵေႃႈမီး။ မၢင်ၸိူဝ်းယင်းလႆႈၵႂႃႇပႂ်ႉ ၸဵမ်မိူဝ်ႈၵၢင်ၼႂ် 2 မူင်းသေဢမ်ႇၵႃး လႆႈၵႂႃႇၸႅၼ်ႇထႅဝ်ၶၢဝ်းတၢင်း 3 ဝၼ်းသေ ၸင်ႇလႆႈၵေႃႈမီး။ ၵူၼ်းၸိူဝ်းၵႂႃႇပႂ်ႉၸႅၼ်ႇထႅဝ် တႃႇႁဵတ်းပပ်ႉၶၢမ်ႈမိူင်းၼႆႉ ၵမ်ႈၽွင်ႈၵေႃႈ မီးပႃးၵူၼ်းဢႃႇယုယႂ်ႇလႄႈ ႁဵတ်းႁႂ်ႈၸပ်းၵတ်းသေ ဢမ်ႇယူႇလီၸိူဝ်းၼႆႉၵေႃႈ ယၢမ်ႈမီးမႃးယဝ်ႉၼႆၶႃႈ။ ၵူၼ်းမိူင်းၶဝ်ယင်းလၢတ်ႈထႅင်ႈဝႃႈ သင်တေၵႂႃႇႁဵတ်းၸွမ်းၶၵ်ႉတွၼ်ႈ ဢၼ်ႁွင်ႈၵၢၼ်ၾၢႆႇၵဵပ်းၶေႃႈမုၼ်းၵူၼ်းၶဝ်ႈဢွၵ်ႇမိူင်း လဝၵၼႆ တေလႆႈသဵင်ႈငိုၼ်းမွၵ်ႈ 100,000၊ ၵူၺ်းၵႃႈ တေလႆႈပႂ်ႉၶၢဝ်းယၢမ်းႁိုင် 10 ဝၼ်းပၢႆ။ သင်ၶႂ်ႈလႆႈၼႂ်းၶၢဝ်းတၢင်း 1 ဝူင်ႈသမ်ႉ တေလႆႈၸၢင်ႈၼၢႆးၼႃးပွႆးၸႃးသေႁဵတ်း၊ တေလႆႈပၼ်ငိုၼ်းယူႇမွၵ်ႈ 500,000 ၵႅပ်ႈၸိူဝ်းၼႆႉၼႆၶႃႈ။ တႄႇဢဝ်သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းၸၢမ် 5 ပီၼႆႉ ၵၢၼ်ပၢႆးမၢၵ်ႈမီးတူၵ်းလူင်းၵေႃႈပိူင်ၼိုင်ႈ။ ထႅင်ႈလွင်ႈၼိုင်ႈၵေႃႈ ဢၼ်သိုၵ်းမၢၼ်ႈဢွၵ်ႇဝႆႉမၢႆမီႈ လွင်ႈၵူၼ်းၼုမ်ႇတေလႆႈႁၢပ်ႇထၢမ်းၵၢၼ်သိုၵ်းၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းၼုမ်ႇၶဝ် ဢွၼ်ၵၼ်ႁႃတိုဝ်ႉတၢင်း တႃႇဢွၵ်ႇဝၢၼ်ႈဢွၵ်ႇဝဵင်းသေ ၵႂႃႇႁႃႁဵတ်းၵၢၼ်တၢင်ႇတီႈတၢင်ႇမိူင်းၸိူဝ်းၼႆႉတင်းၼမ်။ ယွၼ်ႉၼၼ် ယၢမ်းလဵဝ် ၵူၼ်းမိူင်းၸိူဝ်းဢွၵ်ႇယၢၼ်ႁိူၼ်းယေး မိူင်းတႆးမိူင်းႁူမ်ႈတုမ်ၵေႃႈ ၶႂ်ႈဝႃႈမီးၵူႈဝၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။